ဢူဝ်ႇၶေႇ မႂ်ႇသုင်ၶႃႈ ၶႃႈပဵၼ်တႆးမဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing။ ၵၢၼ်သွၼ်မၼ်းတေပဵၼ်ၵၢၼ်သွၼ် 11 လွင်ႈ checkbox ၶႃႈၼေႃႈ။ Checkbox ၼႆႉၼႆႉ မၼ်းတေပဵၼ်ၸိူင်ႉႁိုဝ်ၼႃႇ။ Checkbox ၼႆႉၼႆႉ သင်ၸိူဝ်ႉၶႃႈၶဝ်မႃးတူၺ်း မၼ်းတေပဵၼ်မိူၼ်ပဵင်းၶႆႇ ပဵင်းၶႆႇတႆးၶႃႈၼႃႇ တီႈထႆးၼႆႉၶႃႈၼႃႇ။ သင်ၸိူဝ်ႉၶႃႈမႃးၶျႅၵ်ႉဢၼ်ၼိုင်ႈၵေႃႈလႆႈၼႃႇ ဢၼ်ၼၼ်ႉၵေႃႈ ၶျႅၵ်ႉတင်းသၢမ်ဢၼ်ၵေႃႈလႆႈ ၶျႅၵ်ႉသီႇဢၼ်ၵေႃႈလႆႈၼႆၶႃႈၼႃႇ။ ၸႂ်ႉႁဝ်းတေႁွင်ႉဝႃႈ checkbox ၼႆၶႃႈၼႃႇ။ သင်ၸိူဝ်ႉပဵင်းၶႆႇသွင်ဢၼ်ၼႆၶႃႈၼႃႇ ႁဝ်းတေၶျႅၵ်ႉလႆႈၼိုင်ႈဢၼ်ၵူၺ်းၼႆ ၸႂ်ႉသမ်ႉႁဝ်းတေႁွင်ႉဝႃႈ video button ၼႆၶႃႈၼႃႇ။ ပေႃးဝႃႈ checkbox ယဝ်ႉၼႆၵေႃႈ ႁဝ်းတေသိုပ်ႇမႃးလဵပ်ႈႁဵၼ်းလွင်ႈ video button ၶႃႈၼႃႇ။ ဢူဝ်ႇၶေႇၼႃႇ ၶႃႈတေမႃးႁႂ်ႈၵႅၼ်ႇသႂ်ႇပႅတ်ႈၶႃႈၼႃႇ ၵေႃႈမႃးသမ်ႉတေၵဝ်လဵဝ်ၶႃႈ။ ဢူဝ်ႇၶေႇ checkbox ၵေႃႈ ယုမ်ႇယမ်ဝႃႈတေပွင်ႇၸႂ်ၼႆၶႃႈၼႃႇ။ ႁဝ်းလိူၵ်ႈတင်းသၢမ်ဢၼ်ၵေႃႈလႆႈ ႁဝ်းၼႃႇ လိူၵ်ႈသီႇဢၼ်ၵေႃႈလႆႈ ႁဝ်းလိူၵ်ႈၵႄႈသွင်ဢၼ်ၵေႃႈလႆႈၼႆလႄႈ မၼ်းတေပဵၼ် checkbox ၶႃႈၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈတေမႃးၼေႃႈ ႁဝ်းတေမႃးၸႂ်ႉသင်ၼႃႇ ၶႃႈတေမႃးၸႂ်ႉ checkbox ၶႃႈၼႃႇ။ ပေႃးဝႃႈႁဝ်းမႃးသွၼ်လွင်ႈ checkbox လၢႆလၢႆၵေႃႈ သမ်ႉၵူဝ်လီၶႃႈၼႆလႄႈ တေႁဵတ်းပၼ် project ႁႄဢၼ်ၵၼ်ၼႃႇ။ Project ၵေႃႈ ဢမ်ႇၸႂ်ႈ project သင်ၵေႃႈၼေႃႈ ႁဝ်းတေမႃးလၢႆႈပၼ်သီပိုၼ်ႉၼင်ႇ ႁဝ်းမႃးၸႂ်ႉတိုဝ်း red green blue ၼႆၶႃႈၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈ ႁဝ်းမႃးတီႈၸႃႉၶူင်သၢင်ႈ class ႁဝ်းၶႃႈၼေႃႈ ႁဝ်းတေဝႃႈ ၶႃႈတေဝႃႈ checkbox exercise ၼႃႇ။ ပေႃးၵႃႈတီႈၶႃႈတေမႃးယွၼ်းၸႂ်ႉ instance ဢဝ်ၵႃႈၼေႃႈ ၵေႃႈမႃးၵူဝ်တႄႉၵူဝ်ၵေႃႈလိုမ်းၵႃႈၼႃႇ ဝႃႈ instance ၵေႃႈႁဝ်းမႃးၸႂ်ႉလႆႈၼႆၼႃႇ။ ၶႃႈတေဝႃႈ private ၼႃႇ private ၼႆႉပွင်ႇဝႃႈၼႆၼႆႉ private constructor ၼႆႉပွင်ႇဝႃႈၼႆၼႆႉ ၶႃႈတေမႃးၽိူမ်ႉမႃးၶူင်သၢင်ႈ လိူဝ်သေ class တူဝ်ၸဝ်ႈၵဝ်ႇၼႃႇ။ ယဝ်ႉၵေႃႈၼႆႉ ၶႃႈတေသင်ၼႃႇ သမ်ႉတေႁဵတ်းႁိုဝ်ႁွင်ႉမၼ်း ၼႆႉၵေႃႈမႃးႁွင်ႉမၼ်းတီႈ PSVM new checkbox ၼႃႇ။ ဢဝ်ဝႃႈႁဝ်းလုၵ်ႉတီႈ class တၢင်ႇဢၼ်မႃးႁွင်ႉတႄႉၵေႃႈ ၵွပ်ႈပိူဝ်ႈ constructor ၶႃႈ မၼ်းပဵၼ်ဝႆႉ private ၼႆၵေႃႈ တေဢမ်ႇႁွင်ႉလႆႈၶႃႈၼေႃႈ။ ၵူၺ်းၵႃႈ ၵွပ်ႈပိူဝ်ႈ main method ၵေႃႈ ယူႇဝႆႉတီႈၼႂ်း class လၢႆၵေႃႈ တေႁွင်ႉလႆႈယူႇၵႄႈၵေႃႈ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈတေမႃးႁဵတ်းသင်ၼႃႇ ၵေႃႈမႃးသႂ်ႇဝႃႈ subtitle checkbox exercise ၼေႃႈ။ ယဝ်ႉၵေႃႈ set size ၼႃႇ 300 300 ၶႃႈၼႃႇ။ ယဝ်ႉၵေႃႈ set default ၼႃႇ ယဝ်ႉၵေႃႈ ႁဝ်းမႃးသႂ်ႇပၼ် JFrame dot exit on close ၼႃႇ။ Set layout ၼႆႉ ၶႃႈတေမႃးသႂ်ႇပၼ် flow pane ၵႅင်ႈၵေႃႈၼႃႇ flow layout ၵႅင်ႈၵေႃႈၶႃႈၼႃႇ။ ယဝ်ႉၵေႃႈ set visible ၼႆႉၵေႃႈ တေႁဵတ်းပၼ် true ၼႆႉၼႃႇ။ ၼႂ်းၵၢင်လၢႆးၼႆႉၼႃႇ ၶႃႈတေမႃးၼႄပၼ် checkbox ၼႃႇ ၶႃႈတေမႃးၼႄပၼ် checkbox ဢၼ်ဢွၼ်တၢင်းၶႃႈၼႃႇ။ ႁဝ်းမႃးၸႂ်ႉဢၼ်ဝႃႈ JCheckBox ၼႆႉၶႃႈၼႃႇ။ JCheckBox ၼႆႉ ၶႃႈတေဝႃႈ checkbox CB ၼႆႉၶႃႈၼေႃႈ။ CB ၼႆႉ ၶႃႈၶႂ်ႈၵႂႃႇၸွမ်းပိူင် red green blue ၶႃႈလႄႈၼႃႇ။ ၵွပ်ႈပိူဝ်ႈၼၼ် ၶႃႈတေမႃး CB တေႃႇ red ဢဝ် CB red ဝႆႉဢွၼ်တၢင်းၶႃႈၼေႃႈ။ ဢဝ်ဝႃႈ JCheckBox ႁႄႉၼႃႇ ယဝ်ႉၵေႃႈမႃးပၼ်ၸိုဝ်ႈမၼ်းဝႃႈ red ၼႆၵေႃႈလႆႈၼႃႇ။ CB red ၼႆႉ သင်ၸိူဝ်ႉႁဝ်းတူၺ်းၼႆၶႃႈၼေႃႈ မၼ်းၵေႃႈတေမီးဝႆႉၼေႃႈ sub method တင်းလမ်ၼႆႉ ႁဝ်းတေၸႂ်ႉတိုဝ်းလႆႈၼႆႉၼႃႇ။ ဢူဝ်ႇၶေႇ set font ၼႃႇ set foreground ၼႃႇ set icon ၼႃႇ set icon ၵေႃႈ ၶႃႈၵေႃႈ ၵွၼ်ႇၼႄပၼ်တီႈ လီပႄႇႁဝ်းၵေႃႈၼႃႇ set icon text gap ၸီႉၼႆႉၼႃႇ set သင်လႄႈၼႃႇ set numeric set numeric တႄႉ ၶႃႈသမ်ႉဢမ်ႇလႆႈၸႂ်ႉၼေႃႈ ၵွပ်ႈပိူဝ်ႈၼႆ ၶႃႈၵေႃႈဢမ်ႇၶႂ်ႈၼႄၼႃႇ set selected ၼႆႉၼႃႇ set selected ၼႆႉ ၵမ်းၶႃႈတေမႃးဝႃႈၼႃႇ set selected icon ၼႃႇ icon ၵဵဝ်ႇလူၺ်ႈ icon ၼႆႉ မၼ်းတေမီးတင်းၼမ်ၶႃႈၼႃႇ plus icon disable icon rollover icon ဝႃႈၶႃႈမၼ်းၼႄပၼ်ၸီႉၼႆႉ သမ်ႉတေပဵၼ်ယၢင်ႇၶႂ်ႈၸိူင်ႉၶဝ်ယၢမ်းႁဝ်းလူလူၵႃႈၼေႃႈ။ ဝႃႈၶဝ်ႈၸႂ်ၼႆၵေႃႈ ၶိုၼ်းမႃးတၢမ်းတူၺ်းလႆႈၼေႃႈ။ ဢူဝ်ႇၶေႇ လႄႈ လေႃးသႄႈတီႈၵေႃႈ ၶႃႈတေမႃးႁဵတ်းသင်ၼႃႇ ၶႃႈၵေႃႈတေမႃးသႂ်ႇၶဝ်ႈၵႂႃႇၼႂ်း JFrame ၶႃႈၼေႃႈ ၵေႃႈ add CB red ၼႆၼႃႇ ႁဝ်းတမ်ႇလူဝ်ႇၵႂႃႇႁွင်ႉဝႃႈ JFrame ၶႃႈၼေႃႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းပေႃးမႃးႁဵတ်း instance ဢဝ်ၶႃႈလႄႈၼႃႇ တီႈ class ႁဝ်းမၼ်းပဵၼ် class JFrame ၶႃႈၼေႃႈ။ ဢူဝ်ႇၶေႇ သင်ၸိူဝ်ႉၶႃႈၶဝ်မႃး run တူၺ်းၼႆၵေႃႈ မၼ်းတေႁၼ်ဝႆႉ checkbox ဢၼ်လဵဝ်ၵူၺ်းၼႃႇ။ သင်ၸိူဝ်ႉၶႃႈမႃး မိူဝ်ႈၶႃႈမႃး run ၼႆႉ ၶႃႈၶႂ်ႈမၼ်းမႃး check ဝႆႉၵမ်းလဵဝ်ၼႆၵေႃႈ CB red dot set ၼႃႇ selected ၼႆႉ ၶႃႈၶဝ်မႃးဝႃႈ true ၼႆၵေႃႈလႆႈၼႃႇ။ သင်ၸိူဝ်ႉၼၼ်ၼႆႉ သင်ၸိူဝ်ႉၶႃႈၶဝ်မႃးတူၺ်းၼႆႉ မၼ်းတေပဵၼ်ဝႆႉပုင်ႇၸႃႇ check ဝႆႉၵမ်းလဵဝ်ၶႃႈၼႃႇ။ ဢူဝ်ႇၶေႇ တွၼ်ႈတႃႇႁဝ်းတေမႃးႁဵတ်းၵၢၼ်ၸွမ်း checkbox ၼႆႉၶႃႈၼေႃႈ ႁဝ်းၵေႃႈတေမီးဝႆႉတင်းၼမ်တင်းလၢႆၼႃႇ။ တႄႉၶႃႈတေ ၶႃႈလႆႈမႃးၸႂ်ႉတိုဝ်း add ၼႃႇ add ပေႃးဝႃႈပဵၼ် change listener ၼႆႉ ၶႂ်ႈဝႃႈ ႁဝ်းၵႂႃႇဢဝ် mouse ႁဝ်းတၢင်ႇတေႃႇ checkbox ၵေႃႈ မၼ်းတေႁဵတ်းၵၢၼ်လူလူၼႃႇ။ ပေႃးပဵၼ် action listener ၼႆႉ သမ်ႉမၼ်းတေဢမ်ႇၶႂ်ႈဝႃႈ ႁဝ်းၵႂႃႇတဵၵ်းပၼ်ၼႂ်း checkbox လိူၵ်ႈ ၵမ်းလႂ်ၵမ်းလႂ်ၵေႃႈ မၼ်းတေၵႂႃႇႁဵတ်းၵၢၼ်ၼႆၶႃႈၼႃႇ။ ၵွပ်ႈပိူဝ်ႈၼႆလႄႈၼႆႉ သင်ၸိူဝ်ႉၶႃႈၶႂ်ႈႁူႉဝႃႈၼႃႇ မိူဝ်ႈၽွင်းၶႃႈၵႂႃႇတဵၵ်းၶျႅတ်ႉပွၵ်ႉဝႆႉ မၼ်းပဵၼ် မိူဝ်ႈၽွင်းႁဝ်းသလႅတ်ႉဝႆႉဢႃႇ မိူဝ်ႈၽွင်းႁဝ်းဢမ်ႇသလႅတ်ႉဝႆႉဢႃႇၼႆ ႁဝ်းမႃးၸႂ်ႉဢၼ်ဝႃႈ add item listener လႆႈလႆႈၶႃႈၼေႃႈ။ ၶႃႈၵေႃႈတေမႃး add item ၼႆ ၶႃႈတေမႃးၸႂ်ႉၼႄပၼ် this ၶႃႈၼေႃႈ။ This ၼႆႉ ပွင်ႇဝႃႈပဵၼ် class လၢႆၼႃႇ class ယၢမ်းၼႆႉ မၼ်းပႆႇၸႂ်ႈဢၼ်ဝႃႈ item listener မၼ်းတေမႃးႁဵတ်း complain ဝႆႉၶႃႈၼေႃႈ။ သင်ၸိူဝ်ႉၶႃႈၵႂႃႇတူၺ်းၼႃႇ တီႈ IntelliJ ႁဝ်းၼႆႉ မၼ်းတေမႃးၼႄပၼ်ဝႃႈ require type ၼႆႉပဵၼ် item listener ၵူၺ်းၵႃႈ ၶႃႈသမ်ႉၵူၺ်းမီး checkbox exercise ၶႃႈတေႁဵတ်းႁိုဝ် ႁႂ်ႈ class ၶႃႈပဵၼ် item listener ၵႂႃႇၵေႃႈ implement item listener ၵႂႃႇၶႃႈ။ Very easy ၼႃႇ။ ပေႃးၼၼ်ၵေႃႈ ၶႃႈၶဝ်တေႁဵတ်းသင်ၼေႃႈ။ ၵွပ်ႈပိူဝ်ႈၼႂ်းမၼ်း မၼ်းတေမီးဝႆႉ မၼ်းတတ်းဝႆႉဢၼ်ၼိုင်ႈ item state change ၼႆႉၼႃႇ။ ၶႃႈၵေႃႈတေလႆႈမႃးႁဵတ်း override ပၼ်မႃးၶႃႈၼႃႇ။ ၼႆႉတႄႉ မၼ်းတေပဵၼ်လွင်ႈ interface ၼႆႉၼႃႇ။ ပေႃးဝႃႈတႄႉၵေႃႈ ႁဝ်းၶဝ်ပႆႇပွင်ႇၸႂ်ၸွႆႈ ၶိုၼ်းၵႂႃႇတူၺ်းၶိုၼ်းၼေႃႈ ၶိုၼ်းၵႂႃႇလဵပ်ႈႁဵၼ်းၶိုၼ်း Java ၶႃႈၼႃႇ။ ဢူဝ်ႇၶေႇ ၼၼ်ႉၵေႃႈ ၶႃႈၶဝ်တေမႃးႁဵတ်းသင်ၼေႃႈ ၵေႃႈတေမႃးႁဵတ်း override ပၼ်ဢဝ်ၼႃႇ။ ဢၼ်မီးဝႆႉတီႈၼႂ်း item listener ၼႆႉၵေႃႈ ၶႃႈမႃး copy လၢႆၵေႃႈလႆႈၼႃႇ။ လၢႆးမၼ်း မၼ်းတေမီးတင်းၼမ်ၶႃႈၼႃႇ မၼ်းတေဝႃႈႁဵတ်းၸီႉလႆႈၼႃႇ မိူၼ်ၸိူင်ႉၼႆ မိူၼ်ၼင်ႇၶႂ်ႈႁဵတ်းၸီႉၼႃႇ ႁဝ်းမႃးဢဝ်မႃးသွင်ႇမႃးတင်ႈဝႆႉၼိူဝ်ၼႆႉၵေႃႈ မၼ်းတေမႃးၼႄပၼ်ၶႃႈၼႃႇ ဝႃႈႁႂ်ႈႁဝ်းႁဵတ်းသင်ၼႆၼေႃႈ။ ႁဝ်းၵေႃႈမႃးဝႃႈ implement method okay ၼႆၵေႃႈလႆႈၶႃႈၼႃႇ ႁဵတ်းၸီႉၵေႃႈလႆႈၼႃႇ။ တီႈ add override ၼႆႉၵေႃႈ မၼ်းတေပဵၼ် option ၼႆၵေႃႈၼေႃႈ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ။ ဢူဝ်ႇၶေႇ ပိူဝ်ႈၼၼ်ၵေႃႈ ၶႃႈတေႁဵတ်းသင်ၼေႃႈ တီႈထႆးၼႆႉ ၶႃႈတေမႃးဝႃႈၼႃႇ checkbox ၼေႃႈ checkbox state ၼႃႇ state change state ၼႆႉ ပွင်ႇဝႃႈပဵၼ်ငဝ်းလၢႆးမၼ်းၵေႃႈၼေႃႈ။ ပွင်ႇဝႃႈၼႆၼႆႉ ႁဝ်းမႃးတဵၵ်းပၼ် check ႁိုဝ် uncheck ႁိုဝ်ၼႆၵေႃႈ ႁဝ်းတေၶဝ်ႈမႃးႁဵတ်းၵၼ်ၼႆယဝ်ႉ။ ၵမ်းၼႆႉ မၼ်းပဵၼ် check ဝႆႉၶႃႈၼႃႇ ၶႃႈၶိုၼ်းတေႁဵတ်း uncheck ၼႆၵေႃႈလႆႈၼႃႇ မၼ်းၵေႃႈတေဝႃႈ checkbox state change ၼႃႇ။ တွၼ်ႈတႃႇႁဝ်းတေႁူႉဝႃႈ checkbox ႁဝ်းမၼ်းပဵၼ်ဢၼ်လႂ်လိူၵ်ႈဝႆႉဢႃႇ ဢၼ်လႂ်ဢမ်ႇလိူၵ်ႈဝႆႉဢႃႇၼႆ ႁဝ်းမႃးၸႂ်ႉဢၼ်ဝႃႈ parameter ၼႆၶႃႈၼႃႇ e ၼႆၶႃႈၼႃႇ ၶႃႈတေႁဵတ်းၸႂ်ႉၼႃႇ ၶႃႈတေမႃးႁဵတ်းၸီႉၶႃႈၼႃႇ if e dot ၼႃႇ get state change ၼႆႉပဵၼ် equal equal to item event dot item select item event dot selected selected ၼႆၶႃႈၼေႃႈ။ ပေႃးဝႃႈပွင်ႇဝႆႉဝႃႈ ၶႃႈၵေႃႈလိူၵ်ႈဝႆႉဢဝ်ၼႃႇ ပွင်ႇဝႃႈၼႆၼႆၼေႃႈ you select ၼႃႇ the red checkbox ၼႆ ၸိူင်ႉၼႆၼေႃႈ။ ပေႃးဢမ်ႇၸႂ်ႈလူးၼႆ ပွင်ႇဝႃႈၼႆ ၶႃႈဢမ်ႇၵေႃႈ check ဝႆႉၶႃႈၼႃႇ ပွင်ႇဝႃႈၼႆၼႆႉ မၼ်းၸႂ်ႈ selected ဝႆႉ ၶႃႈၵေႃႈ else if ၼႆၵေႃႈလႆႈၶႃႈၼႃႇ else if e dot get state change equal equal to item event dot unselected selected deselected ၶႃႈ ၶႃႈမႃးၸႂ်ႉ deselected ၶႃႈၼႃႇ ၵေႃႈလီဢၢမ်းဝႆႉၼႃႇ deselected ၼႆႉၵေႃႈ ၶႃႈတေမႃးဝႃႈ sout ၼႃႇ ၶႃႈတေဝႃႈ you ၼႃႇ deselect the red checkbox ၸိူင်ႉၼႆၶႃႈ။ ဢူဝ်ႇၶေႇ ၼၼ်ႉၵေႃႈ ၶႃႈၶဝ်တေမႃးရၼ်းတူၺ်းယဝ်ႉ ၼႆၵေႃႈၼႃႇ ပေႃးဝႃႈၶႃႈႁဵတ်း uncheck ပႅတ်ႈၼႆၵေႃႈ မၼ်းတေဝႃႈ you deselect ၼႆၶႃႈၼႃႇ။ ပေႃးဝႃႈၶႃႈၶိုၼ်းမႃး check မၼ်းတေမႃးလၢတ်ႈၼႄႁဝ်းဝႃႈ you select ၼႆၶႃႈၼေႃႈ။ ႁဝ်းၵေႃႈမႃးၸႂ်ႉတိုဝ်း e dot get state change get state change ၼႆၵေႃႈ ႁဝ်းၵေႃႈႁူႉလႆႈဝႃႈ ႁဝ်းလိူၵ်ႈဝႆႉဢႃႇ ဢမ်ႇလိူၵ်ႈဝႆႉဢႃႇ။ ဢူဝ်ႇၶေႇ ပေႃးဝႃႈႁဝ်းပွင်ႇၸႂ်လွင်ႈၼႆႉၼႆၵေႃႈ ၶႃႈတေမႃးၽိူမ်ႉသႂ်ႇထႅင်ႈ checkbox ထႅင်ႈသွင်ဢၼ်ၼေႃႈ။ ႁဝ်းတေမႃးဝႃႈၼေႃႈ J checkbox ၼႃႇ red green blue ၼႆၵေႃႈ ႁဝ်းတေၵႂႃႇၸွမ်းၼေႃႈ new J checkbox ၶႃႈတေဝႃႈ green ၼေႃႈ ၶႃႈတေဝႃႈ green ၼႃႇ green ၼႆၵေႃႈ ၶႃႈၶိုၼ်းတေ ၼႃႇ တေၵႂႃႇလိူၵ်ႈၶဝ်ဝႆႉၵမ်းလဵဝ်ၶႃႈၼေႃႈ။ Selected ၼႆၵေႃႈ ၶႃႈတေဝႃႈ true ၼႃႇ ယဝ်ႉၵေႃႈမႃး add ၵႂႃႇၵမ်းလဵဝ် BB green ဢူဝ်ႇၶေႇ ယဝ်ႉၵေႃႈ J checkbox BB blue ၼႃႇ new J checkbox ၼႆၼေႃႈ ၶႃႈၶဝ်ၶိုၼ်းႁဵတ်းၸိူင်ႉၼႆၼႃႇ blue ၼႆၼေႃႈ ယဝ်ႉၵေႃႈၼႆႉ ၶႃႈတေဝႃႈ CB blue selected ပဵၼ် true ဝႆႉၼေႃႈ ယဝ်ႉၵေႃႈ ၶႃႈဝႃႈ add ႁႄႉ ၶႃႈတေမႃးသႂ်ႇပၼ် blue ၼႆႉၼႃႇ ပွင်ႇဝႃႈၼႆၼႆႉ ၶႃႈၵႂႃႇသႂ်ႇဝႆႉတင်းသၢမ်ဢၼ်ၼႃႇ တွၼ်ႈတႃႇ add item listener ၼႆႉ တင်းသၢမ်ဢၼ်ၼႆႉၼႆႉ ၶႃႈတေသႂ်ႇ add item listener ဢၼ်လဵဝ်ၵူၺ်းၼႃႇ CB ၼႃႇ red green blue ၼႆႉၵေႃႈ မီးထႅင်ႈ ဢီႈသင်ထႅင်ႈၼႃႇ red blue ယဝ်ႉၵေႃႈ မီးထႅင်ႈ green ၼၼ်ႉၼႃႇၼေႃႈ green dot add item listener this ၼေႃႈ။ ဢွၼ်တၢင်းသုတ်းၼႆႉၼႆႉ ၶႃႈဝႃႈ တီႈ background ၶႃႈ ၶႃႈၶႂ်ႈပၼ် background မၼ်းၼေႃႈၼႆႉၼေႃႈ ၶႃႈတေၵႂႃႇပၼ် set background ၼႆႉ သမ်ႉၼႆၶႃႈၼႃႇ တေလႆႈမႃးၸႂ်ႉၸွမ်း content pane ၼႆႉၶႃႈၼႆႉၼေႃႈ get content pane dot set background ၼႆႉ ၶႃႈတေဝႃႈ color dot white ၼႆႉၶႃႈၼႃႇ ၵွပ်ႈပိူဝ်ႈသင်ၼေႃႈ ၵွပ်ႈပိူဝ်ႈ ပေႃးဝႃႈတင်းသၢမ်ဢၼ်လိူၵ်ႈဝႆႉၼႆႉၵေႃႈ မၼ်းတေပဵၼ် red ၼႃႇ 255 ၼႃႇ green ၵေႃႈ 255 blue ၵေႃႈ 255 ၼႆႉ ၶဝ်တေပဵၼ်သီၽိူၵ်ႇဝႆႉၶႃႈၼေႃႈ။ ၼႃႇ red green blue မၼ်းၵေႃႈတေပဵၼ်ပိူင်ၵႃႇလႃႇၼေႃႈ။ ပိူင်ၵႃႇလႃႇၼႆႉၼႆႉ ၵေႃႈၼမ်ၼမ် ႁဝ်းတေမႃးၸႂ်ႉတိုဝ်းၸွမ်း hexadecimal ၼႃႇ hexadecimal ၼေႃႈ။ ဢဝ်မႃးႁဵတ်းၵၢၼ်ၸွမ်း hexadecimal ၵေႃႈလႆႈၵၼ်ၵေႃႈ ၼႃႇ ၵမ်းၶႃႈတေမႃးလၢတ်ႈၼႄၶႃႈၼေႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ တီႈ item state change ၼႆႉ ၸွမ်းၶႃႈတေႁဵတ်းသင်ၼႃႇ။ ၶႃႈတေမႃးၶူင်သၢင်ႈၵႃႇလႃႇဢၼ်ၼေႃႈ ၵႃႇလႃႇ ၶႃႈတေဝႃႈၵႃႇလႃႇၼေႃႈ ၶႃႈတေဝႃႈ BG ၵႃႇလႃႇၼေႃႈ background ၵႃႇလႃႇၼႆၶႃႈၼႆႉ background ၵႃႇလႃႇၼေႃႈ။ ၶႃႈတေႁဵတ်းဢဝ်ၼႃႇ တီႈၵႃႇလႃႇၼၼ်ႉၼႆႉ မၼ်းတေမီး constructor ဝႆႉဢၼ်ၼိုင်ႈၼေႃႈ။ Constructor လၢႆၼႆႉ မၼ်းတေမႃးယွၼ်း ဢၼ်ဝႃႈၼေႃႈ IFP ဝႆႉသၢမ်ဢၼ်ၶႃႈၼႃႇ။ ဝႆႉဝႃႈ ၶႃႈၶႂ်ႈမႃးႁဵတ်းၼေႃႈ ၶႃႈၶႂ်ႈမႃးႁဵတ်းသီလႅင်ၼၼ်ႉလႄႈ ၶႃႈႁဵတ်းႁိုဝ်လႆႈၼႃႇ 0xFF ၼၼ်ႉပဵၼ် 255 ၶႃႈၼေႃႈ။ ၶႃႈတေၵၼ်ဝႃႈ 0 ယဝ်ႉၵေႃႈ 0 ၼႆၶႃႈ။ ၼႆႉပဵၼ်ပွင်ႇဝႃႈၼႆႉ red ၼႆႉပဵၼ်သီလႅင်ၼႃႇ green ၼႆႉပဵၼ် 0 ၼႃႇ red ၼႆႉပွင်ႇဝႃႈၼႆႉ ၶႃႈတေဢဝ်တဵမ်တဵမ်ၶႃႈၼေႃႈ ၼႃႇ green ၼႆႉသမ်ႉပွင်ႇဝႃႈပဵၼ် 0 blue ၵေႃႈပွင်ႇဝႃႈပဵၼ် 0 ၼႆၵေႃႈ မၼ်းတေပဵၼ်သီလႅင်ၶႃႈၼႃႇ။ ဢၼ်ၸိူင်ႉၶႃႈဝႃႈ ၶႃႈတေမႃးသႂ်ႇပၼ်မိူၼ်ၸိူင်ႉၼၼ် get content pane dot set color background color ၼႆၶႃႈလႄႈ set background color ၼႃႇ set background color ၼႆၶႃႈလႄႈ။ ဢၼ်ၸိူင်ႉၶႃႈႁဵတ်းသင်ႁေ ဢၼ်ၼႆႉၵေႃႈ မၼ်းတေပဵၼ်သီလႅင်ၵႂႃႇၶႃႈလႄႈၼႃႇ။ ၸိူင်ႉၼႆၶႃႈလႄႈၼႃႇ။ တေႃႈလဵဝ်တႄႉၵေႃႈ ၶႃႈမႃးႁဵတ်းဝႆႉသီလႅင်ၼႆၵေႃႈ ဢယွင်ႇလႅင်ၼႆၵေႃႈ မၼ်းတေပဵၼ်ဢယွင်ႇလႅင်ဝႆႉၵႄႈၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ ၶႃႈတေႁဵတ်းႁိုဝ်ၼေႃႈ ၶႃႈၵေႃႈလူဝ်ႇၵႂႃႇၸႅတ်ႈတူၺ်းၼၼ်ႉၼႃႇ ဝႃႈၶႃႈလိူၵ်ႈဝႆႉဢႃႈၼေႃႈ တေႁဵတ်းၸႅတ်ႈတူၺ်းၼေႃႈ ၵေႃႈမႃးတီႈထႆးၼေႃႈ။ ၼႆႉပဵၼ်တွၼ်ႈတႃႇသီလႅင်ၼႆႉ ၶႃႈဝႃႈ CB red CB red ၼႆႉ ၶႃႈႁွင်ႉလႆႈ ၵွပ်ႈပိူဝ်ႈၼႃႇ ၶႃႈမႃးၶူင်သၢင်ႈဝႆႉတီႈၼႂ်း constructor ၵႄႈၶႃႈၼႃႇ ၶႃႈဢမ်ႇလႆႈၵႂႃႇၽႄဝႆႉတီႈလႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၶႃႈတေမႃးၼေႃႈ ၶႃႈတေမႃးႁဵတ်းသင်ၼေႃႈ ၶႃႈတေမႃးၶူင်သၢင်ႈ private final ၼႃႇ ၵွပ်ႈပိူဝ်ႈၶဝ်မီးဝႆႉတီႈၼႂ်း constructor ၼႆၵေႃႈ ၶႃႈမႃးၸႂ်ႉ final လႆႈၶႃႈၼေႃႈ။ Private final J checkbox ၼႆၵေႃႈ ၶႃႈတေဝႃႈ CB red CB green CB blue ၼႆ ၶႃႈတေဢဝ် local တီႈၼႆႈႁၢႆပႅတ်ႈၼႃႇ ၶႃႈတေမႃး global ပႅတ်ႈတင်းသၢမ်ဢၼ်ၵေႃႈၼေႃႈ red green blue ၼႆႉ။ ဢူဝ်ႇၶေႇ ပေႃးၼၼ်ၵေႃႈယဝ်ႉၼႆၵေႃႈ ၶႃႈတေသင်ၼႃႇ ပေႃးဝႃႈ CB သမ်ႉလိူၵ်ႈဝႆႉ ၶႃႈတေႁဵတ်းသင်ၼႃႇ ပေႃးလိူၵ်ႈဝႆႉၼႆၵေႃႈ ၶႃႈတေပၼ် FF ၼႃႇ ပွင်ႇဝႃႈၼၼ် ၶႃႈတေပၼ် 255 တဵမ်တဵမ်ဢႃႈ ပေႃးဢမ်ႇၸႂ်ႈတႄႉ ၶႃႈတေမႃးပၼ် 0 ၵႄႈၼေႃႈ။ ယဝ်ႉၵေႃႈ တီႈသီၶဵဝ်ၵေႃႈမိူၼ်ၵၼ်ၼႃႇ ပေႃးဝႃႈၶႃႈလိူၵ်ႈဝႆႉသီၶဵဝ်ၼႆတႄႉၵေႃႈၼႃႇ ပွင်ႇဝႃႈၼၼ်ၼႆၼေႃႈ CB green is selected ၼႃႇ ၶႃႈတေပၼ် 0xFF ပေႃးဢမ်ႇၸႂ်ႈတႄႉ 0 ၵႄႈၼႃႇ သီသူမ်ႈၵေႃႈမိူၼ်ၵၼ်ၼေႃႈ ၼႃႇ CB blue ၼေႃႈ is selected ၼႆ ၶႃႈတေဝႃႈ 0xFF ပေႃးဢမ်ႇၸႂ်ႈတႄႉၵေႃႈ 0 ၵႄႈၼႃႇ။ ပေႃးၼၼ်ႁဵတ်းၸိူင်ႉၼႆၵေႃႈ ႁဝ်းယဝ်ႉၶႃႈ program ႁဝ်းၼႆႉ ၼႆႉ ၼၼ်ႉၸႂ်ႈၶႃႈ ၶဝ်မႃး run default မၼ်းတႄႉၵေႃႈ မၼ်းတေပဵၼ်သီၽိူၵ်ႇဝႆႉၶႃႈၼႆႉၼႃႇ။ လႄႈၵေႃႈ ၶႃႈတင်ႈၸႂ်ႁဵတ်းဝႆႉၶႃႈၼႃႇ။ ၵွပ်ႈပိူဝ်ႈ ပေႃးလိူၵ်ႈဝႆႉတင်းသၢမ်ဢၼ်ၼႆၵေႃႈ မၼ်းတေပဵၼ်သီၽိူၵ်ႇၵႂႃႇၼၼ်ႉၵေႃႈ ဝႆႉဝႃႈ ၶႃႈတေႁဵတ်း uncheck ပႅတ်ႈလႆႈ။ တႄႉပဵၼ် ပေႃးဝႃႈႁဝ်းမႃးဢဝ်သီလႅင်တင်းသီသူမ်ႈမႃးလေႃးၵၼ်ၼႃႇ မၼ်းတေဢွၵ်ႇမႃးပဵၼ်သီၶွင်ႇၸိူင်ႉၼႆၼႆႉ။ ပေႃးဝႃႈၶႃႈသမ်ႉ uncheck ပႅတ်ႈသီသူမ်ႈၼႆႉ မၼ်းၵေႃႈတေပဵၼ်သီလႅင်ဢႃႈၼႃႇ။ ပေႃးဝႃႈၶႃႈမႃး uncheck ပႅတ်ႈၼေႃႈ သၢမ်ဢၼ် မၼ်းၵေႃႈတေပဵၼ်သီလမ်ၼႃႇ။ ပေႃးဝႃႈၶႃႈမႃး check green သီၶဵဝ်ၼႆၼေႃႈ၊ blue သီသူမ်ႈၼႆၼေႃႈ၊ red သမ်ႉတေပဵၼ်သီလႅင်ၼႆၼေႃႈ။ ပေႃးဝႃႈၶႃႈမႃးဢဝ် red လႄႈတင်း green သမ်ႉလေႃးၵၼ်ၼႆသမ်ႉ မၼ်းတေပဵၼ်သီလိူင်ၼႆၼေႃႈ။ ပေႃးဝႃႈၶႃႈမႃးဢဝ် green လႄႈတင်း blue သမ်ႉလေႃးၵၼ်ၼႆသမ်ႉ မၼ်းတေပဵၼ်သီ cyan သီၵၢင်ႁၢဝ်ၼႆၼေႃႈ။ ပေႃးဝႃႈ red လႄႈတင်း blue သမ်ႉလူး သမ်ႉတေပဵၼ်သီ violet ၼႃႇ၊ red တင်း green သမ်ႉတေပဵၼ်သီလိူင်ၼႃႇ။ ဢူဝ်ႇၶေႇၼႃႇ တွၼ်ႈသွၼ်ၼႆႉၵေႃႈၼႆႉ မၼ်းတေမီးဝႆႉၼင်ႇၼႆၵူၺ်းၼင်ႇၵေႃႈ။